မႂ်ႇသုင်ၶႃႈ။ ၸိုဝ်ႈၶႃႈ ၸၢႆးၼွင်ႉၶႃႈ ယူႇၵဵင်းတွင်းၶႃႈ။ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈၶႂ်ႈမႃးပၼ်သၢၵ်ႈသေႇ တီႈၶႃႈမႃးယုမ်ႇမၢတ်ႈ ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိတ်ႉၶွင်ႁဝ်းၶႃႈၶႃႈ။ မိူဝ်ႈၶႃႈပႆႇႁူႉၸၵ်းၽြႃးပဵၼ်ၸဝ်ႈၶႃႈ ၼႂ်းၽဝဢသၢၵ်ႈၶွင်ၶႃႈ မီးတၢင်းယၢပ်ႇၽိုတ်ႇ မီးပၼ်ႁႃလၢႆၸိူဝ်ႉလၢႆမဵဝ်း တီႈၵိူတ်ႇၶိုၼ်ႈၼႂ်းၽဝဢသၢၵ်ႈၶွင်ၶႃႈ။ မိူဝ်ႈၶႃႈပႆႇႁူႉၸၵ်းၸဝ်ႈယေႇသုၼႃႇ ၼႂ်းၽဝဢသၢၵ်ႈၶွင်ၶႃႈ ပဵၼ်ၵူၼ်းတီႈဢၼ်ပႅတ်ႈလၢႆ ပဵၼ်ဢၵျၢင်ႉသတိတႃႉ တီႈဢၼ်မိူၵ်ႈဢၼ်လိူင်ႇၶႃႈ။ ပဵၼ်ၵူၼ်းၵိၼ်လဝ်ႈမဝ်းၵႅပ်ႇ ပဵၼ်ၵူၼ်းဝႃႈယၢပ်ႇလိူဝ်ၵႂၢမ်းပေႃႈၵႂၢမ်းမႄႈၶႃႈ။ မိူဝ်ႈၶႃႈပႆႇယုမ်ႇမၢတ်ႈၽြႃးပဵၼ်ၸဝ်ႈၶႃႈ မၼ်းႁဵတ်းႁႂ်ႈၶႃႈ လႆႈမီးတၢင်းယၢပ်ႇၽိုတ်ႇလၢႆၸိူဝ်ႉလၢႆမဵဝ်း ၼႂ်းၸၢတ်ႈပၢၼ်ဢသၢၵ်ႈၶွင်ၶႃႈ ၵူႈဝၼ်းဝၼ်းၼေႃႈ။ ၶႃႈၽယၢမ်းႁႃသဵၼ်ႈတၢင်းဢၼ်လီ ၵေႃႈ မၼ်းၵေႃႈ သွၵ်ႈႁႃဢမ်ႇလႆႈၶႃႈ။ ၵူၺ်းၵႃႈဝႃႈ မိူဝ်ႈၶႃႈပႆႇမႃးယုမ်ႇမၢတ်ႈၼႃႇ တၢင်းဢၼ်ႁၢႆႉဢၼ်မိူၵ်ႈဢၼ်လိူင်ႇၶွင်ၶႃႈၼၼ်ႉၼေႃႈ ၼႂ်းၽဝဢသၢၵ်ႈၶွင်ၶႃႈၼၼ်ႉ မၼ်းႁဵတ်းႁႂ်ႈ ၸႂ်မႃႇၼၽႅၼ်သုင် ၸႂ်လေႃးၽ ၸႂ်လမ်ၸႂ်ၵမ်ႇ ၸႂ်တီႈၶီႈၵေႉႁဵတ်းတႃ ၸႂ်ဢမ်ႇၶျေႃႉယွမ်းပိူၼ်ႈ ၵူႈသမ်ႇၵူႈပိူင်ၼၼ်ႉ မၼ်းယူႇၼႂ်းဢသၢၵ်ႈၶွင်ၶႃႈ။ ၶႃႈပဵၼ်ၵူၼ်းပႅတ်ႈလၢႆတႄႉၶႃႈ။ လႄႈၵေႃႈ မီးဝၼ်းၼိုင်ႈၶႃႈ ၶႃႈႁဵတ်းႁႂ်ႈၶႃႈၼႆႉ လႆႈတႄႇၼႃႈႁေႃတေႃႇႁိူၼ်းမႃး။ ၵူၺ်းၵႃႈဝႃႈ မိူဝ်ႈၶႃႈတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႃႇ ၵိုတ်းထၢင်ႇဝႃႈ မၼ်းတေလီ တေမူၼ်ႉမႄးပၼ်ၶႃႈ။ ၵူၺ်းၵႃႈ မၼ်းမူၼ်ႉမႄးၶႃႈ မၼ်းႁဵတ်းႁႂ်ႈၶႃႈလႆႈၽိတ်းပိူင်ႈ ၼႂ်းတၢင်းဢၼ်ၽိတ်းပိူင်ႈၵႃႇမေႇသုၼႆၶႃႈၼေႃႈ။ ပိူၼ်ႈၵႂၢမ်းတႆးႁဝ်းလၢတ်ႈၼေႃႈ ၽိတ်းပိူင်ႈၵႃႇမေႇသု ၵၢၼ်ပဵၼ် ၸႂ်ၵူတ်ႉၽူဝ်ၵူတ်ႉမေး ၼွၵ်ႈၸႂ်ၵၼ် ၸႂ်ဢမ်ႇသိုဝ်ႈယူဝ်း ၸႂ်တူၺ်းႁၼ်ပုၼ်ႈတူဝ်ၸဝ်ႈၵဝ်ႇၼၼ်ႉၶႃႈၼႃႇၼေႃႈ။ မိူဝ်ႈပႆႇႁူႉၸၵ်းၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်ပႅတ်ႈလၢႆတႄႉၶႃႈ ဢၵျၢင်ႉၶွင်ၶႃႈၼေႃႈ။ လႄႈၵေႃႈ မၼ်းႁဵတ်းႁႂ်ႈၼႃႈႁိူၼ်းၵူပ်ႉၶူဝ်းၶွင်ၶႃႈ မီးတၢင်းဢၼ်ၽိတ်းမေႃးၵၼ် မီးတၢင်းဢၼ်ယၢပ်ႇၽိုတ်ႇ လႄႈၵေႃႈ ပဵၼ်ဢၼ်ထလေႃးဝိဝၢတ်ႈၵၼ်တလွတ်ႇ ၵူႈၶမ်ႈၵူႈၼႂ် ၸဝ်ႉမႃးၵေႃႈ ထဵင်ၵၼ်မေႃးၵၼ် ႁဵတ်းၼႆၶႃႈ။ မီးတၢင်းဢၼ်ၼိမ် မီးတၢင်းဢၼ်ၸူမ်းသိူဝ်း မီးတၢင်းဢွင်ႇမႅင်ႇၶႃႈ မီးတၢင်းဢၼ်ၶဝ်ႈၸႂ်ၵၼ်။ မိူင်းလႅင်းမႃးၵေႃႈ ၼႃႈၽႂ်ၼႃႈမၼ်း လင်ၽႂ်လင်မၼ်း ၵွင်လင်ၽႂ် ၵွင်လင်မၼ်း ၵွင်လင်ႁႃၵၼ် ႁဵတ်းၼႆၶႃႈ။ ဢမ်ႇဝၢႆႇၼႃႈၶဝ်ႈႁႃၵၼ်ၼေႃႈ။ မီးတၢင်းဢၼ်ၽိတ်းမေႃးၵၼ်တလွတ်ႇ ၵွပ်ႈသင် ၵွပ်ႈတူဝ်ႁဝ်းၶႃႈ ႁဵတ်းတူဝ်ၶွင်ႁဝ်းၶႃႈ မိူဝ်ႈပႆႇႁူႉၸၵ်းၽြႃးပဵၼ်ၸဝ်ႈၶႃႈ။ ၶၢဝ်းယၢမ်းၼၼ်ႉၵေႃႈ မီးၵူၼ်းၵေႃႉၵေႃႉၼိုင်ႈ မႃးပရၵၢတ်ႇပၼ်ၶႃႈၼေႃႈ လွင်ႈလၢဝ်းၶွင်ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိတ်ႉ။ မၼ်းဝႃႈ ပေႃးမႃးႁပ်ႉဢဝ် ႁပ်ႉတုင်းဢဝ်ၽြႃးပဵၼ်ၸဝ်ႈၼႆ မၼ်းတေလႅၵ်ႈလၢႆႈၽဝသၢၵ်ႈသူ သူတေလႆႈတၢင်းၵဵတ်ႇၶျွတ်ႈဢိူဝ်ႈၼႆ။ ၶႃႈၵေႃႈတတ်းသိၼ်ၸႂ်ႁပ်ႉဢဝ်မၼ်းၸဝ်ႈၵမ်းလဵဝ်ၶႃႈ။ ၶႃႈၵေႃႈမႃးတတ်းသိၼ်ၸႂ်လႄႈၵေႃႈ ၶႃႈၵေႃႈႁပ်ႉဢဝ်မၼ်းၸဝ်ႈလႄႈၵေႃႈ မၼ်းႁဵတ်းႁႂ်ႈၶႃႈၼႆႉ ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိတ်ႉၼႆႉ ၶႃႈသူးတွင်းတိူင်ႇႁႃလႄႈၵေႃႈ မၼ်းမႃးၸွႆႈ ၽဝဢသၢၵ်ႈၶႃႈ မႃးလႅၵ်ႈလၢႆႈၼႂ်းၸီးဝိတ်ႉၶွင်ၶႃႈ တီႈဢၵျၢင်ႉသတိတႃႉ ႁိုဝ်ဝႃႈ ဢၵျၢင်ႉၵဝ်ႇၵဝ်ႇၼႃႇ မၼ်းလႆႈမွတ်ႇႁၢႆၵႂႃႇၼႃႇ လူၺ်ႈတၢင်းယုမ်ႇမၢတ်ႈၶွင်ၶႃႈ လူၺ်ႈႁူဝ်ၸႂ်ၶွင်ၶႃႈ ႁပ်ႉတုင်းဢဝ်မၼ်းၸဝ်ႈ သူးတွင်းတီႈၽြႃးပဵၼ်ၸဝ်ႈ ယွၼ်းႁႂ်ႈၽြႃးပဵၼ်ၸဝ်ႈ ဢွၼ်သူင်ႇဢွၼ်ၼမ်းႁႂ်ႈၼႆ ၸီးဝိတ်ႉၵေႃႈပဵၼ်ဢၼ်မႂ်ႇၶိုၼ်ႈလႄႈၶႃႈ။ မီးတၢင်းဢၼ်ၼႃႈႁိူၼ်း ၵူပ်ႉၶူဝ်း ၸူမ်းသိူဝ်းဢွင်ႇမႅင်ႇ ၵူႈသမ်ႇၵူႈပိူင် လႆႈတၢင်းလီမင်ႇၵလႃႇ တီႈၽြႃးပဵၼ်ၸဝ်ႈပၼ်မႃး ၼႃႈႁိူၼ်းၵူပ်ႉၶူဝ်းၵေႃႈ မေႃလၢတ်ႈတေႃႇၵၼ် မေႃဢုပ်ႇဢူဝ်းၵၼ် ဢၵျၢင်ႉသတိတႃႉၵေႃႈ ပိၼ်ႇၵႂႃႇ လႅၵ်ႈလၢႆႈၵႂႃႇ ပဵၼ်ၵူၼ်းမႂ်ႇ ပဵၼ်ဢၼ်မႂ်ႇ လႆႈႁပ်ႉၸၢၵ်ႇတီႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ ဢူၺ်းၽွၼ်းမႃးၸၢၵ်ႇတီႈၶႃႈ မိူဝ်ႈဢၼ်ၶႃႈမႃးယုမ်ႇမၢတ်ႈၼႃႇ ပဵၼ်လွင်ႈလီတႄႉတႄႉၶႃႈ။ ၼႂ်းသုတ်းထၢႆႉၼေႃႈ ၶႃႈၶႂ်ႈယွၼ်းၽၢၵ်ႇပီႈၼွင်ႉၵူႈၵေႃႉ တီႈဢၼ်မီးႁူဝ်ၸႂ် မီးတၢင်းယၢပ်ႇၽိုတ်ႇ ႁိုဝ်ဝႃႈမီးတၢင်းတူၵ်း တီႈဢမ်ႇမီးတၢင်းဢွၵ်ႇၼႆႉ ၶႃႈၶႂ်ႈယွၼ်းႁႂ်ႈပီႈၼွင်ႉ ၵေႃႉတီႈမီးတၢင်းယၢပ်ႇၽိုတ်ႇ ႁိုဝ်ဝႃႈမီးတၢင်း တီႈဢၼ်ဢမ်ႇမီးသဵၼ်ႈတၢင်းဢွၵ်ႇၼႃႇ ယွၼ်းႁႂ်ႈပီႈၼွင်ႉ သူးတွင်းတိူင်ႇႁႃ လႄႈယွၼ်းထိုင်မၼ်းၸဝ်ႈ ၶဝ်ႈမႃးႁႃမၼ်းၸဝ်ႈ။ မၼ်းၸဝ်ႈပဵၼ်ၸဝ်ႈဢၼ်ၵဵတ်ႇၶျွတ်ႈ ပဵၼ်ၸဝ်ႈဢၼ်ၸွႆႈလွတ်ႈ ဝူတ်ႈဢပျတ်ႈႁဝ်းၶႃႈ ပဵၼ်ၸဝ်ႈဢၼ် ပိၼ်ႇဢၵျၢင်ႉသတိတႃႉဢၼ်မႂ်ႇမႂ်ႇၶႃႈ။ ၶႃႈၶႂ်ႈယွၼ်းၽၢၵ်ႇပီႈၼွင်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။